မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇပီႈၼွင်ႉတႆးႁဝ်း ဢၼ်ထုၵ်ႇရၢင်းဝၼ်းထီႉ 1 သွင်ဝႂ် 12 လၢၼ်ႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ မိူဝ်ႈၼႆႉၵေႃႈ ဢွၼ်ၵၼ်ၵႂႃႇႁပ်ႉငိုၼ်းရၢင်းဝၼ်းထီႉ 1 12 လၢၼ်ႉ တီႈၵွင်သလၢၵ်ႇယဝ်ႉၼႆၶႃႈဢေႃႈ။ ပီႈၼွင်ႉတႆးႁဝ်း ဢၼ်ထုၵ်ႇရၢင်းဝၼ်းထီႉ 1 သွင်ဝႂ် 12 လၢၼ်ႉ မိူဝ်ႈပၢတ်ႈပူၼ်ႉမႃးၼႆႉ ပဵၼ်ၵူၼ်းတၢင်းဝၢၼ်ႈႁႆးလႄႈ တၢင်ႉယၢၼ်းၼႆၶႃႈဢေႃႈ။ ဢၼ်ပဵၼ်ၽူႈၸၢႆးၼႆႉ ၸိုဝ်ႈႁွင်ႉဝႃႈ ၸၢႆးသင်ႇမျႃႉ ပဵၼ်ၵူၼ်းတၢင်ႉယၢၼ်း။ ၽူႈယိင်းၼႆႉသမ်ႉ ၸိုဝ်ႈႁွင်ႉဝႃႈ ၼၢင်းသႃႇလႅင် တီႈယူႇပၢင်ၶၢၼ် ဝၢၼ်ႈႁႆး ပွၵ်ႉ 6 ၼႆၶႃႈဢေႃႈ။ မိူဝ်ႈလဵဝ် ၼွင်ႉၶဝ်ၵေႃႈ ႁဵတ်းၵၢၼ်ႁူင်းငၢၼ်းၶဝ်ႈၼူမ် ထႅဝ်ပၢင်းၽီယႂ်ႇ တီႈၵုင်းထဵပ်ႈ။ မိူဝ်ႈၼႆႉ ၼွင်ႉၶဝ်ၵေႃႈ ဢွၼ်ၵၼ်ၵႂႃႇႁပ်ႉငိုၼ်းရၢင်းဝၼ်းထီႉ 1 12 လၢၼ်ႉ တီႈၵွင်သလၢၵ်ႇယဝ်ႉၼႆၶႃႈဢေႃႈ။ ဢၼ်ပဵၼ်ပီႈၼၢင်းႁဝ်းသမ်ႉ လႆႈထၢမ်တူၺ်းၼွင်ႉၶဝ်ဝႃႈ လဵၵ်ႈဢၼ်ထုၵ်ႇရၢင်းဝၼ်းထီႉ 1 ၼႆႉ ဢဝ်တီႈလႂ်မႃးၼႆၶႃႈၼေႃႈ။ ၼွင်ႉၶဝ်ၵေႃႈ တွပ်ႇပၼ်မႃးၶိုၼ်းဝႃႈ သိုဝ်ႉၸွမ်းလဵၵ်ႈဢၼ်ၼႆႉမႃးလႆႈ 2 ပီယဝ်ႉ။ ပၢတ်ႈၼႆႉတႄႉ ၵၢမ်ႇလီမႃးထုၵ်ႇရၢင်းဝၼ်းထီႉ 1 သွင်ဝႂ် 12 လၢၼ်ႉၼႆၶႃႈဢေႃႈ။ ၼႆႉၵေႃႈ လႆႈဝႃႈပဵၼ်ႁႅင်းၸႂ် တွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်မီးလဵၵ်ႈၼႂ်းၸႂ်သေ သိုဝ်ႉၸွမ်းမႃးယူႇၵူႈပၢတ်ႈသေ ဢမ်ႇယၢမ်ႈထုၵ်ႇၼၼ်ႉၶႃႈၼေႃႈ။ လဵၵ်ႈဢၼ်ၼႆႉ ၼွင်ႉၶဝ်သိုဝ်ႉမႃးၸွမ်း 2 ပီၵွၼ်ႇၶႃႈၼေႃႈ ၸင်ႇလႆႈမႃးထုၵ်ႇပၢတ်ႈၼႆႉ။ လဵၵ်ႈဢၼ်ပီႈၼွင်ႉႁဝ်းၶဝ် သိုဝ်ႉမႃးၸွမ်းယူႇၵူႈပၢတ်ႈၼၼ်ႉ ယႃႇပွႆႇပႅတ်ႈၶႃႈၼေႃႈ။ ဢမ်ႇပၢတ်ႈလႂ်ၵေႃႈ ပၢတ်ႈၼိုင်ႈ မၼ်းတိုၼ်းထုၵ်ႇမိူၼ်ၼွင်ႉၶဝ်ယူႇၶႃႈၼေႃႈ။ လႄႈ ၼႆႉၵေႃႈပဵၼ်ၶၢဝ်ႇပီႈၼွင်ႉတႆးႁဝ်း တၢင်းဝၢၼ်ႈႁႆးလႄႈ တၢင်ႉယၢၼ်း ထုၵ်ႇရၢင်းဝၼ်းထီႉ 1 သွင်ဝႂ် 12 လၢၼ်ႉ မိူဝ်ႈပၢတ်ႈပူၼ်ႉမႃးၼႆႉၼႆၶႃႈဢေႃႈ။ ယုၵ်ႉတီႈ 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 ယုၵ်ႉသူး ယုၵ်ႉသူး ဢိူဝ်ႈ ပဵၼ်လၵ်းထၢၼ်။ ဢူၺ်း ဝၢၼ်ၶိုၼ်ႈ။